ၵပ်းဢူးလုၵ်ႈဢွၼ်တၢင်း။ ဝၢႆးသေလႆႈၽၢတ်ႇသုၸႃႇတႃႇမႃး ၸဝ်ႈၸင်ႇၸူမ်းသေ ႁပ်ႉဢဝ်တၢင်းလူႇသုတိယ ယႃႇၽႅတ်ႈပႅတ်ႈမတ်ႉသိူဝ်ၼင်ႇ တေတင်ႈၶိုၼ်ႈၽႃႇဝၼႃႇၸႂ်ၸိုၼ်ႈသၢင်ႈလၢင်ႇ။ တၢင်းယၢပ်ႇၽႅတ်ႈယႃႇဝဵၼ်းၵေႃႈ ယဵၼ်ၽိုၼ်ႉၽုတ်ႉ ၵေႃႈပဵၼ်ပလၢင်ႇတေႃႇငဝ်းတူင်ႉဢွင်ႇသႅင် ၵူႈတေႃႇမၢၼ်ႈၶမ်း ၸဝ်ႈၵေႃႈၶိုၼ်ႈၵႂၢင်ႈၶိုၼ်ႈ ၵေႃႈပဵၼ်ၽြႃးမျၢတ်ႈၽုင်ႇၶႅင်ၼႆၶႃႈဢေႃႈၼေႃႈ။ ၵမ်းၼၼ်ႉ ၸဝ်ႈႁဝ်းထူပ်းၺႃးသိုၵ်းလူင် ၶုၼ်သူင်ၸႂ်ၵျၢမ်း မႃးၸၢမ်းယွၼ်းဢဝ်ပလၢင်ႇႁူင်းသႅင် ဢမ်ႇပႄႉၼႅင်ႇလႆႈၽုင်းၶႅင် တၼ်းၶူဝ်းသိုဝ်ႉယေႃး ၵူဝ်တေႃႇမၢၼ်ႈတူၼ်မျၢတ်ႈၶမ်းလႅင်။ ၽိုတ်ႉႁႆႈၵျၢမ်း လၢတ်ႈၵႂၢမ်းၵေႃႈ လိူင်ႇၶႂ်ႈယိူင်ႈၸႂ်ၶမ်း ၸဝ်ႈၽၢတ်ႇယၢၼ်တူၼ်လမ်း ႁႂ်ႈၶမ်းယွင်ႈၽေႃးတီႈမႂ်ႇယုင်ႈ။ လၢတ်ႈဝႃႈ ပလၢင်ႇတေႃႇဢၼ်ၼႆႉ ထုၵ်ႇလႆႈပဵၼ်ဢုၵ်ႉၸႃႇပႅင်ႇ ၵဝ်လႆႈႁဵတ်းဝႆႉမႃး မိူဝ်ႈၶႃႈၶႃႈပၢၼ်သိုင်ႈ။ ၶမ်းၸဝ်ႈၶိုၼ်းလၢတ်ႈ ပေႃးဝႃႈမၼ်းၸႂ်ၶွင်ၸဝ်ႈ ၶဝ်လၢတ်ႈတူၺ်းလူး ၽႂ်ၸွမ်းသၢၵ်ႈသေႇၶၢမ်ႇ မိူဝ်းၵျၢမ်ႇသူးႁွင်ႉမႃး ၸွႆႈမႃးထႅမ်ၼႆဝႃႈ ၼႆဝႃႈၼေႃႈ။ ၵမ်းၼၼ်ႉ သိုၵ်းယၢမ်းၶုၼ်သူင် မိူဝ်းပူင်သိုၵ်းလူင်လူင်းမႃး ၼမ်လိူဝ်ဢလႃး ၸၵ်ႉၵျႃႇဝလႃႇ သိုင်ႇမိူင်းႁၢင်ႈပတဵမ်ၼႆ။ ဢၼ်ႁူႉၸွမ်းလွင်ႈၵဝ်တႄႉ ပဵၼ်ၸႃႉၸိူဝ်းၼႆႉၵေႃႈယဝ်ႉ ၵေႃႇတမမႂ်းလူး သၢၵ်ႈသေႇၶၢမ်ႇ ၵူၼ်းႁူႉၸွမ်းႁၼ်ဝႃႈမႂ်းႁိူင်း။ ၵမ်းၼၼ်ႉ ၸဝ်ႈၸင်ႇဝူၼ်ႉၵႂႃႇ ပႃႇရမီႇ 10 ယိူင်ႈ ဢၼ်ၸဝ်ႈႁဵတ်းသၢင်ႈမႃးဝႆႉၸိူဝ်းၼၼ်ႉသေလႄႈ ဢဝ်ၼိဝ်ႉမိုဝ်းၸီႉၸူးၽႅၼ်ႇလိၼ်မိူင်း။ ၼၢင်းဝႃႈ သူင်ႇတလီႇတွင်ႇ ၽႅဝ်ဝတ်ႉမႃးၶဝ်ႈ မႃးႁွပ်ႇဢဝ်ၼမ်ႉၽူမ် ၵဝ်မူၺ်းလိုင်းလူၺ်ႈ တေႃႇလုၵ်ႈဢုပ်ႇၼွင်ႉ လွင်ႈၵေႃႈမိူဝ်ႈၼႆႉၶႃႈယဝ်ႉၼေႃႈ။ လႆႈဝႃႈ ၼိုင်ႈၶႅၵ်ႇ ၸဝ်ႈဢွင်ႇတႄႉမၼ်း သူင်ႇမႃးၼၢတ်ႈ ၵိုၵ်းဢွင်ႇသိုၵ်း ၵူဝ်ၵျၢမ်းႁႆႈလိူင်ႇလိူင်ႇ။ ဢၼ်ၶႂ်ႈၵိုၵ်းၵေႃႈ ပေႃးလႆႈၶိုၼ်း လုၵ်ႉသိုၵ်းဢွၵ်ႇယၢၼ် ပၢႆႈၶိုၼ်းမိူဝ်း။ ဢၼ်ၶႂ်ႈၵိုၵ်းၵေႃႈ ပေႃးလႆႈၶိုၼ်း လုၵ်ႉသိုၵ်းဢွၵ်ႇယၢၼ် ပၢႆႈၶိုၼ်းမိူဝ်း။ ၸွင်ႇဝႃႈ ပႃႇရမီႇၸဝ်ႈဢွင်ႇတႄႉ ဢွၼ်ႁႄႉၵႅတ်ႇလႆႈ ၽေးလွင်ႈႁုၵ်ႉႁၢႆႉ ၵျၢမ်းယႂ်ႇလၢႆပွၵ်ႈၶိုၵ်ႉၶိုၵ်ႉ။ ၸိူဝ်းၸႃႉႁဝ်းၵေႃႈ လီလႆႈထႅမ်သၢင်ႈမၼ်း ၸိူဝ်းၽၼ်းပႃႇရမီႇ 10 ယိူင်ႈ မိူဝ်းၼႃႈမႃး ယႃႇပေႁႂ်ႈမၼ်းႁိူင်းၸိူင်းလေႃး၊ မိူဝ်းၼႃႈမႃး ယႃႇပေႁႂ်ႈမၼ်းႁိူင်းၸိူင်းလေႃး ၶႃႈၼႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်းပိုင်ႈဢဝ် သၢင်ႈပၼ်မေႃႈ။ တိုၵ်းပႄႉသိုၵ်းႁၢႆႉလိူင် ပေႃႈသူင်ၵျၢမ်း ယိပ်းဢဝ်လႅဝ်း လၢပ်ႇတႃမၢတ်ႇ ဢၢင်ႈၽၢတ်ႇ ဢၢင်ႈပိတ်း ဢၢင်ႈႁိုတ်ႇ လႃႇသဵင်ႁၢႆႉၸမ်ထၢမ်။ ၵႂၢမ်းႁွင်ႉႁိုတ်ႇၵၼ် ၼိူဝ်သၢင်ႈပၢႆႈယႂ်ႇ ထုၵ်ႇႁိတ်းထုင်ႉၼႄ ထုၵ်ႇႁိတ်းထုင်ႉၼႄၼၼ်ႉၼေႃႈ။ ၵႅၼ်ႇၸဝ်ႈဝူၼ်ႉၵႂႃႇ ပႃႇရမီႇ 10 ယိူင်ႈ ၸွမ်းၵႅပ်ႈ ၸွမ်းႁႄႉ ၸွမ်းၶႄႇ။ ႁဝ်းၵေႃႈ ၸိုင်ႁႂ်ႈပေႃးပႄႉပေႃးဢွင်ႇမိူၼ်ငၢႆး။ လုၵ်ႉဢဝ်ၼႆႉၵႂႃႇၼႃႈ ယႃႇႁႂ်ႈႁဝ်းလႆႈတူၵ်းတႅမ်ႇ လုၵ်ႈၵူႈယိင်းၸၢႆး။ ဝၢႆးပႆလိုၼ်းႁူႉတိုၼ်းလႆႈဢွင်ႇ ယႃႇၶိုတ်းၵၢပ်ႈၶိုတ်းပၢၼ် ၶိုတ်းၵၢပ်ႈၶိုတ်းပၢၼ်ၶႃႈၼေႃႈ။ ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်းၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်ႈ၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိူင်ႇၼႃႈ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႈ ၵႂႃႇၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႈ ၵႂႃႇတူၺ်းလၢႆးၶုၵ်းလုၵ်ႉ၊ ထွမ်ႇၶၢဝ်ႇလႅပ်ႈၸႂ်တူဝ်ႈ ၸူဝ်ႈၵၼ်မၢင်ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ႁူမ်ၸူမ်းႁပ်ႉတွၼ်ႈ တၢင်းၼႃႈလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ ႁဝ်းၶႃႈၵေႃႈ တေလႆႈထွမ်ႇငိၼ်း ၸၢတ်ႈသႅင်တႆး လွင်ႈႁႆႈလွင်ႈတိုင်ပၢႆးမွၼ်း လွင်ႈၵျွၵ်ႉလွင်ႈၵႃႈ တႃႇႁဝ်းၶႃႈ တေလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ်ပၢႆးမွၼ်း လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုၼ်ႇ တႃႇတီႈတေလေႃႇမုၼ်းတူၼ်ၸႂ် ပၼ်ၸိူဝ်ႉၶိူဝ်းတႆးႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈၼေႃႈ။ ႁဝ်းၶႃႈဢဝ်ၸၢတ်ႈပျႃးၼႄပၼ်ၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ၸိူင်ႉၼင်ႇၼႆဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵၢင်လဝ်ႈ မိူင်းၵၢင် မိူင်းၵူၼ်းၼႆႉ သုတ်းတီႈသူၼေႃႈ ပဵၼ်ၸုၼ်ႇၸဵတ်းသွင်။ မွင်မွင်ဢွၼ်ႇ ၸၢႆးပီႈႁဝ်း ပႆယွမ်းလုင်းလူၺ်ႈလွင်ႈ။ ၼင်ႇသူၼေႃႈ ပဵၼ်ဢီႈႁၢၼ်ဢွၼ်ႇ ယိၼ်းဢွၼ်ႇ ၼၢင်းသၢင်ႇလွႆငိုၼ်း။ လူင်းလႄႇၵေးမႄႈၼမ်ႉသီႇတႃႇ ၼွင်ႉယိၼ်းၼႃႇတိုၼ်ႇမုၼ်း။ ႁဵၼ်းပေႃးလၢၼ်ပျၢၼ်ႇ ႁၼ်ဢၼ် တီႈႁၢင်ႈႁိူၼ်းၼႃႈႁေႃ တီႈႁၢင်ႈႁိူၼ်းၼႃႈႁေႃၶႃႈၼေႃႈ။ ၽႆးၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပွင် ၸႅင်ႈလႅင်းပၼ်ဝႃႈ ထွမ်ႇတၢင်းၼႆႉ ယိၼ်းတၢင်းၼၼ်ႉ လူတၢင်းၼႆႉဢေႃႈ ပေႃႈၸေးလေး။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း လႆႈသိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ လႆႈလူတူၺ်း ထွမ်ႇယိၼ်းၸွမ်းၵၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပဵၼ်ၽႃႇသႃႇဢင်းၵိတ်ႉ ၸွမ်းလူၸွမ်းတူၺ်း ၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်းၵၼ် ႁႂ်ႈလုၵ်ႈဢွၼ်ႇၼဵၵ်းပၼ်လႆႈ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ၶွင်လီၶွင်ၵျႃႉ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈပဵၼ်ၽူႈတီႈလႆႈဢိမ်ႇလႆႈမိူဝ်ႈ တေႃႇၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း မိူၼ်ၼင်ႇတီႈလႆႈလေႃႇမုၼ်တူၼ်ၸႂ်ပၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ၼမ်ႉၵႂၢမ်းၸၢတ်ႈသႅင်တႆး မိူဝ်ႈၼႆႉ ဢဝ်ထိူင်းထိူင်းယဝ်ႉ ၽႂ်းၶိုၼ်ႈ ၽႂ်းၶိုၼ်ႈ ၵမ်းလိုၼ်းသုတ်းမႃး ၽႂ်းတေႃႇပေႃး ၼၢင်းသမီးလႄႈ မၢင်ႇသႃႇ မၢင်ႇသႃႇလႄႈ ၼၢင်းသမီး ၵႃႈပေႃးထူၺ်ႈၸႂ် ပေႃးဢမ်ႇတၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၵႃႈယဝ်ႉၵေႃႈ လႅၼ်ႈၶဝ်ႈၵႂႃႇတၢင်းလင်ပုၼ်ႉၵေႃႈ ထူၺ်ႈၸႂ်ယၢဝ်းဢႃႈ ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်လွင်ႈႁႆႈလွင်ႈတိုင်ႈ ပၢႆးမွၼ်းတၢင်းႁၢင်ႈလီ ၼမ်ႉၵႂၢမ်း ပိင်ႇၺႃႇၺၢၼ်ႇ တၢင်းလေႃႇမုၼ်တူၼ်ၸႂ် ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ပူႇဢွၼ်ပၢၼ်ၼၢႆးႁဝ်း လႆႈၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပုၵ်းတင်ႈဝႆႉ ပၼ်တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၶိူဝ်းတႆးႁဝ်း တေလႆႈမီး လွင်ႈလေႃႇမုၼ်တူၼ်ၸႂ် ၼင်ႇႁိုဝ်မၢၵ်ႇႁူဝ်ၸႂ်ပီႈၼွင်ႉတႆး တေလႆႈယုမ်ႉ တေလႆႈယၢႆႈ တေလႆႈၵီႈၶိုၼ်ႈမႃးသေလႄႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ တေမီးၵႃႈၶၼ် တၢၼ်ႇၽူဝ်းယႂ်ႇလူင်ၵႂႃႇၼႃႈ။ လွင်ႈႁႆႈလွင်ႈတိုင်ႈ ၼမ်ႉၵႂၢမ်း လွင်ႈပၢႆးမွၼ်းလွင်ႈႁႆႈ ပေႃးပဵၼ်ၵႂၢမ်းပၢၼ်ၵဝ်ႇ မီးတေႃႇလေႃးႁူၺ်ႇလဵဝ်ၵေႃႈ ႁွင်ႉလႆႈယဝ်ႉ။ ဢမ်ႇမီးတေႃႇလေႃးၵေႃႈ ႁႆႈၵႂၢမ်းလူင်ၵႂၢမ်းလွင်ႈၶူင်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမီးလွင်ႈႁႆႈလွင်ႈတိုင်ႈၵေႃႈ ႁွင်ႉလႆႈ ပဵၼ်ၼင်ႇၼႆၶႃႈ ၶိူဝ်းတႆးႁဝ်း။ ၵူၺ်းၼႃႇဝႃႈ ပေႃးတေတႃႇ တေၵႂႃႇပျႃးၸၢတ်ႈ ပိူၼ်ႈၵေႃႈလူဝ်ႇမီးတေႃႇလေႃးဝႃႈ လူဝ်ႇမီးၵွင်သွင်ၼႃႈဝႃႈ လူဝ်ႇမီးမွင်းဝႅင်းဝႃႈ လူဝ်ႇမီးပတၼႃးဝႃႈ ၸႃႉၸိူဝ်းၼႆႉလူး လူဝ်ႇမီးပီႇပႃးထႅင်ႈၵေႃႈမီးၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပီႇၼၼ်ႉၸႂ်ႉလႆႈ တၢင်းတႆးပၢၼ်ၵဝ်ႇလႄႈ ၸၢတ်ႈသႅင်တႆး မၼ်းပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၶိူဝ်းတႆးႁဝ်း ပူႇဢွၼ်ပၢၼ်ၼၢႆး ၵေႃႇတင်ႈပုၵ်းတင်ႈဝႆႉ တီႈတႄႇငဝ်ႈတႄႉတႄႉ လွင်ႈၸၢတ်ႈသႅင်တႆးႁဝ်း တႄႇငဝ်ႈမႃးတီႈ သီႇပေႃႉပုၼ်ႉ ပီႈၼွင်ႉႁဝ်းၶႃႈ။ တၢင်းႁႆႈတၢင်းတိုင်ႈ ၼမ်ႉၵႂၢမ်း မၼ်းၵေႃႈတေလႆႈပႅၵ်ႇပိူင်ႈၵၼ် တီႈၵူၼ်းႁႆႈ သီႇပေႃႉၵျွၵ်ႉမႄးၼႆႉ ၵေႃႈၵႂႃႇထႅင်ႈမဵဝ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇၵေႃႈ ပဵၼ်ထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၼမ်ႉၵႂၢမ်းလွင်ႈႁႆႈလွင်ႈတိုင်ႈ တေပႅၵ်ႇပိူင်ႈၵၼ်ၵႂႃႇ မႃးတၢင်းလွႆလႅမ်ပၢင်လူင်ဝႃႈ မူႇၸေႊၼမ်ႉၶမ်းဝႃႈ ၵေႃႈၵႂႃႇထႅင်ႈမဵဝ်းၼိုင်ႈ ပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇ။ ၵူၺ်းၼႃႇ ၸိူဝ်ႉၶိူဝ်းႁဝ်းၵေႃႈ ပဵၼ်ၶိူဝ်းတႆးလဵဝ်ၵၼ်။ လူင်းမႃးတၢင်းၼမ်ႉၸၢင် မိူင်းၼၢႆးလၢင်းၶိူဝ်းၼၼ်ႉ ပိူၼ်ႈၵေႃႈႁႆႈၵႂႃႇထႅင်ႈဢိတ်းၼိုင်ႈ ပႅၵ်ႇပိူင်ႈၵၼ်ၵႂႃႇထႅင်ႈဢိတ်းၼိုင်ႈၶႃႈ။ ပိူၼ်ႈဢဝ်ၵွင်ႈ သဵင်မၼ်းၼၵ်းၼၵ်းၼႄႇ သဵင်မၼ်းမဝ်မဝ်ၼႄႇ ၸႃႉၸိူဝ်းၼႆႉလူး ပီႈၼွင်ႉမိူင်းပၼ်ႇဝႃႈ မႃးတၢင်းမိူင်းတူၼ်ဝႃႈ ၶၢမ်ႈၵႂႃႇၶၢမ်ႈမႃး ၶၢမ်ႈၼမ်ႉၶူင်းမႃး ၶၢမ်ႈၼမ်ႉတဵင်းမႃး မႃးတၢင်းမိူင်းၽၢင် မႄႈဢၢႆႇ တႃႈတွၼ်း တၢင်းဝဵင်းၵဵင်းမႆႇ တၢင်းမႄႈႁွင်ႈသွၼ်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉၼႃးၵွင်းမူး ပီႈၼွင်ႉမိူင်းပၢႆး ပီႈၼွင်ႉပၢင်မၢၵ်ႇၽႃ ပီႈၼွင်ႉတၢင်းႁူဝ်မိူင်း ၸႃႉၸိူဝ်းၼႆႉ တၢင်းႁႆႈတၢင်းတိုင်ႈ ၼႂ်းၵၢပ်ႈၼႂ်းပၢၼ် လွင်ႈႁႆႈလွင်ႈတိုင်ႈ ၵေႃႈတေလႆႈပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇ။ ၵူၺ်းၼႃႇဝႃႈ ႁဝ်းၶႃႈပဵၼ်ၶိူဝ်းတႆးလဵဝ်ၵၼ်ၼႆလႄႈ ၶႂ်ႈထွမ်ႇတၢင်းပၢင်လူင် ထွမ်ႇၼင်ႇၼၼ် ၶႂ်ႈထွမ်ႇတၢင်းၼမ်ႉၵႂၢမ်းလွင်ႈႁႆႈလွင်ႈတိုင်ႈ တၢင်းမႄႈႁွင်ႈသွၼ် ထွမ်ႇၼင်ႇႁိုဝ် မၼ်းၵေႃႈတေလႆႈပႅၵ်ႇပိူင်ႈၵၼ်ၵႂႃႇ ဢိတ်းဢိတ်းဢွၼ်ႇဢွၼ်ႇ။ ၵူၺ်းၼႃႇ ငဝ်ႈႁၢၵ်ႈၸိူဝ်ႉၸၢတ်ႈႁဝ်းၶႃႈတႄႉ ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ၼုင်ႈၶူဝ်းတႆး ၵိၼ်ၶဝ်ႈၽၵ်းတႆး ပဵၼ်တႆးၸႅတ်ႈၸႅတ်ႈ တႆးဢမ်ႇပႅတ်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးမႃးဢေႃႈ။ တေဢဝ်ၾႆးၸပ်းတဵၼ်း တႄႇၸႃႉတႆး မိူဝ်ႈၼႆႉၸွင်ႇလႆႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆး ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ ဢမ်ႇပူၼ်ႉပၢၵ်ႇ ၵဵဝ်ႇၼမ်ႉတွၼ်း မၼ်းတဵမ်ထူၼ်ႈၼႆလႄႈ မိူဝ်ႈၼႆႉၵႂႃႇပုၵ်ႉၸေႃႇမႃးဝႆႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး တႃႇဝုၼ်ပုၼ်ႈၽွၼ်းႁဝ်း တေဢဝ်ၾႆးၸပ်းတဵၼ်းတႆးလႆႈ မီးဝၼ်းတၼင်းလႃႇ ဝၼ်းၸၼ်တီႈ 7 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပုတ်ႉတႁူး ဝၼ်းပုတ်ႉတီႈ 9၊ ၵျႃႇသပတေး ဝၼ်းၽတ်းတီႈ 10၊ သွၵ်ႉၵျႃႇ ဝၼ်းသုၵ်းတီႈ 11၊ ဝၼ်းၸၼေႇ ဝၼ်းသဝ်တီႈ 12၊ ဝၼ်းတၼင်းလႃႇ ဝၼ်းၸၼ်တီႈ 14။ ဝၼ်းၼၼ်ႉ တႆးဢဝ်ၸူၵ်ႈဢဝ်လၢပ်ႈ ယွၼ်းသုၼ်ႇယွၼ်းလၢပ်ႈၵၼ်ၶႃႈ။ ၸိူဝ်ႉၸႃႉဝႃႇသၼႃႇ ထုၵ်ႇလွင်ႈၸူၵ်ႈလွင်ႈလၢပ်ႈ လွင်ႈထီႇလွင်ႈၶႄႇ ဢဝ်ၾႆးၸပ်းတဵၼ်းတႆးဝၼ်းၼၼ်ႉၶႃႈ။ ယဝ်ႉၵေႃႈ ၸိူဝ်ႉၸႃႉ ၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉ ၵၢမ်ႇဢူၼ်ႈပိူဝ်ႉ လိူၼ် 8 တုတိယ ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႈ တေၵႂႃႇပဵၼ်လိူၼ် 8 တုတိယလွင်ႈ 15 ၶမ်ႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 16။ ဝၼ်းၼၼ်ႉပဵၼ်ဝၼ်းလိူၼ်လပ်း ပဵၼ်ဝၼ်းတႆးပႅတ်ႈ ဢဝ် ပၢႆပေႃးပဵၼ်ဝၼ်းႁူဝ်ဢွၵ်ႇပႃးထႅင်ႈ တႃႇဝုၼ်ပုၼ်ႈၽွၼ်း တေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆး လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ။ ဝၼ်းၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ တီႈၼွင်ႉတႃႇမႆႈၸႂ်ၸွမ်းၼႃႈ တေႃႇလုၵ်ႈလၢၼ်ပီႈၼွင်ႉတႆးႁဝ်း ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈၶိင်းသထေး ၼၢႆးသထေး တင်းၽူဝ်တင်းမေးၵေႃႈယဝ်ႉ ၸိူဝ်ႉၸႃႉပဵၼ်ပီမႃႉၶၢမ်ႇ ၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႇ 1385 ၶူႈပီပၢင်တၢႆၼႆႉ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉ ၵၢမ်ႇဢူၼ်ႈပိူဝ်ႉ ၵုသူဝ်ႇလႄႈဢၵုသူဝ်ႇ တေမႃးၽႃႇၺႃးၵၼ်။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢၵုသူဝ်ႇၼမ်သေၵုသူဝ်ႇ ၵေႃႉၼၼ်ႉၵေႃႈ တေလႆႈႁူပ်ႉထူပ်းၽေးၶဵၼ် ဢၼ်တေလႆႈပဵၼ်ဢၼ်လူႉဢၼ်သုမ်းလႆႈ။ ၸွင်ႇႁၼ်ၶႃႈမွင်ၵေႃႉၼႃႇ ၵႂႃႇၺႃးထူပ်းၽေးၶဵၼ် ဢၼ်တေလႆႈ ၽေးၵႂႃႇၽေးတႃႉ ၽေးၵႂႃႇတႃႉပႆတၢင်း ၽေးၵႂႃႇၽေးမႃး ၽေးၵႃး ၽေးလူတ်ႉ ၽေးႁပ်ႉ ၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႉပႆတၢင်း ၵႂႃႇၺႃးၼႂ်းၵႃးၼႂ်းလေႃႉ ၵႂႃႇပိၼ်ႇၵႂႃႇပင်း ၶီႈတူၵ်းႁူၺ်ႈတူၵ်းလွႆ လႆႈလူႉလႆႈသုမ်း ငိုၼ်းၶမ်းတီႈႁဵတ်းမႃးႁႃလႆႈ တၢၼ်ႇလီလႆႈၸႂ်ႉၸၢႆႇ လႆႈၸႂ်ႉၸၢႆႇ လႆႈၵႂႃႇဢဝ်ၸွမ်းယေႃႇပၼ်ပိူၼ်ႈ ၵႂႃႇလူႉၵႂႃႇသုမ်းပႅတ်ႈ ၼၼ်ႉၵွပ်ႈပိူဝ်ႈဝႃႈ ဢၵုသူဝ်ႇႁဝ်း ၼမ်သေၵုသူဝ်ႇ။ ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ႈပိူဝ်ႉ ပိူၼ်ႈထိုင်ႁွင်ႉဝႃႈ မႃႉၶၢမ်ႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပႅၵ်ႉသမ်ႉဝႃႈ ယူႇၼႂ်းပီမႃႉၶၢမ်ႇ ဝၼ်းမႃႉၶၢမ်ႇ ၵူၺ်းၼႃႇဝႃႈ ဝုတ်ႉၵၢမ်ႇပိူၼ်ႈ ပိူၼ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇယႂ်ႇလူင်မႃး တႃႇသေႇၼႆလႄႈ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸၢတ်ႈၼႆႉၵေႃႈယဝ်ႉ ပိူၼ်ႈၵေႃႈ ၵုသူဝ်ႇၼၼ်ႉ တေပေႉလႆႈၼႂ်းတၢင်းတီႈပဵၼ်ဢၵုသူဝ်ႇ ဝုတ်ႉၵၢမ်ႇတၢင်းတီႈဢမ်ႇလီ တီႈမၼ်းတေမႃးပေႉသႂ်ႇႁဝ်း။ မိူၼ်ၼင်ႇဢၵုသူဝ်ႇမီး 30 မိူၼ်ၼင်ႇၵုသူဝ်ႇမီး 70 ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵေႃႉလႂ်ဢမ်ႇႁဵတ်းၵၢၼ်လီ ၵွင်းမူးၵုသူဝ်ႇသေပွၵ်ႈ ၸႃႉၸိူဝ်းၼႆႉ ထိုင်ၼၢမ်ႇၵၢမ်ႇၵဵဝ်ႇၸတႃႇ ဢူတ်းပိူဝ်ႉမႃး ဢၵုသူဝ်ႇမၼ်းမီးပဵၼ် 70-80 ပုၼ်ႉ ၼႂ်းႁူဝ်ပၢၵ်ႇ ၵူၺ်းၼႃႇ ၵုသူဝ်ႇလိူဝ် 10 လိူဝ် 20 ၵၢၼ်ၼၼ်ႉၵူၺ်း။ မွင်ၵေႃႉလႆႈသုမ်းၶႅၼ်သုမ်းၶႃ သုမ်းႁူသုမ်းတႃ သုမ်းလိူတ်ႈသုမ်းၼိူဝ်ႉ သုမ်းၼႃႈႁိူၼ်းတႃယေး သုမ်းပိတ်ႉၸေး ၼႃႈႁိူၼ်းတႃယေး ထုၵ်ႇပိူၼ်ႈယႃႉတဝ်ႈၵဝ်း ယိပ်းမၢပ်ႇမႂ်ႇၵူတ်ႉဢဝ်ၵႂႃႇ ၼႃႈၵၢၼ်ၼႃႈငၢၼ်း ၼႃႈႁိူၼ်းတႃယေး ၵေႃႈၺႃးပိူၼ်ႈမၢပ်ႇပိူၼ်ႈမႂ်ႇ ႁဵတ်းၵၢၼ်ၵေႃႈဢမ်ႇလႆႈငိုၼ်းလႆႈတွင်း ပွင်ငိုၼ်းၶမ်းၵေႃႈဢမ်ႇလႆႈ တၢင်းမႆႈၼၼ်ႉ တဵမ်ယူႇတၢင်းၼွၵ်ႈတၢင်းၼႂ်းတႃႇသေႇ ၼၼ်ႉပိူၼ်ႈႁွင်ႉဝႃႈ ႁဝ်းထိုင်ၽွင်းယၢမ်း ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းထိုင်ၼပ်ႉယမ် လိူၼ်မႂ်ႇၵေႃႈတေလႆႈမီးလိူၼ်မူၼ်း လိူၼ်လွင်ႈၵေႃႈတေလႆႈမီးလိူၼ်လပ်း လိူၼ်မူၼ်းႁႂ်ႈႁဝ်းၵႅမ်မႃးၶတ်းၸႂ် ၼင်ႇႁိုဝ်ၵႃႇယ ဝၸီႇမၼေႃးၵမ်ႇ ၼႃႈႁိူၼ်းတႃယေး ၸီးပွႆးယေး ၼႃႈၵၢၼ်တၢင်းႁႃၵိၼ်ႁႃယမ်ႉႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶတ်းၸႂ်ၵႅမ်မႃးပွင်ၵၢၼ်လီ ၵွင်းမူးၵုသူဝ်ႇ တၢင်းဢလူဝ်ႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ပဵၼ်ဢၼ်ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပေႃးၸိူင်ႉၼင်ႇဝႃႈ လိူၼ်မၼ်းလွင်ႈမႃး လွင်ႈမႃး တေႃႇပေႃးထိုင်လိူၼ်လပ်း၊ ပေႃးထိုင်လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈ။ တႃႇပုၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးဝႃႈ ဢွၵ်ႇၵႂႃႇၵႃႉမိူင်းၵႆဝႃႈ ၽုၺ်ႇပၢင်လိၵ်ႈ ပၢင်တြႃးဝႃႈ ၽုၺ်ႇပၢင်သွၼ်ဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၶႃႈ လိူၼ်လပ်း။ ၵူၺ်းၼႃႇ လိူၼ်လပ်း တီႈပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ၸိူဝ်းၸႃႉ ႁူပ်ႉထူပ်းထိုၵ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်တႄႉ ပိူၼ်ႈၵေႃႈလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈပႅတ်ႈ ၼႂ်းဝၼ်းလိူၼ်လပ်း တၢၼ်ႇလီလႆႈတၢႆ သဵင်ႈၵၢမ်ႇသိုပ်ႇမုၼ် လူႉႁၢႆတၢႆပႅတ်ႈၵၼ်ၼႄႇ လႆႈလူႉသုမ်းပိတ်ႉၸေးငိုၼ်းၶမ်းၼႄႇ လႆႈလူႉသုမ်းလိူတ်ႈၼိူဝ်ႉၼႄႇ လႆႈတူၵ်းပဵၼ်ယေႃးၵႃႇ လႆႈၸပ်းလႆႈပဵၼ် လႆႈၶၢၼ်ၸႂ်ၼႂ်းပၢၼ်ၵူၼ်းၼႄႇ။ မွၵ်ႇၸႃႉၸိူဝ်းၼႆႉ မၼ်းၵေႃႈမွၵ်ႇလႆႈၸဵပ်း ပီႈၼွင်ႉႁဝ်းၶႃႈ။ တၢၼ်ႇၸဵပ်းၼမ်ၵေႃႈလႆႈၸဵပ်းဢေႇ၊ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း၊ ပေႃးဢမ်ႇလႆႈၸဵပ်း ဢမ်ႇလႆႈလူႉလႆႈသုမ်း ႁဝ်းၵေႃႈတေယူႇလီ မၢၵ်ႈမီးၵႂႃႇၼႃႈ။ ၼၢမ်းၵၢမ်ႇၵဵဝ်ႇၸတႃႇ ဝႃႇသၼႃႇပၢၼ်ပဵၼ်ၵူၼ်းၵေႃႈ မိူၼ်ၼင်ႇၼႃႇလီႇတူင်ႇမူၼ်း 24 ၼၢႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးမၼ်းမိူဝ်ႈတိုၵ်ႉၶိုၼ်ႈ မၼ်းၵေႃႈမိူၼ်ၼင်ႇ 8 မူင်း 7 မူင်း 8 မူင်း 9 မူင်း 10 မူင်း ၵၢင်ၼႂ်ၼႆႉလူး မိူၼ်ၼင်ႇၵၢင်ဝၼ်းတိုၵ်ႉၶိုၼ်ႈ။ ဢၼ်ၼၼ်ႉ မိူၼ်ၼင်ႇၼၢမ်ႇၵၢမ်ႇႁဝ်း တိုၵ်ႉႁိူဝ်ႈႁိူင်းပိူင်းသႂ်ယူႇလူး ပီႈၼွင်ႉႁဝ်းၶႃႈ။ ႁဝ်းတိုၵ်ႉယူႇလီ ႁဝ်းတိုၵ်ႉမၢၵ်ႈမီး တၢင်းႁၢင်ႈလီ တၢင်းလဝ်းႁဝ်း ႁဝ်းပဵင်းပေႃးၸႂ်ယူႇ ၼၼ်ႉ မိူၼ်ၼင်ႇၼႃႇလီႇတိုၵ်ႉ 7 မူင်း 8 မူင်း 9 မူင်း 10 မူင်း ၸႃႉၸိူဝ်းၼႆႉ ဢမ်ႇပႆႇထိုင်ၵၢင်ဝၼ်းတဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမွင်ၵေႃႉ မိူဝ်ႈၶဝ်တိုၵ်ႉမီးယူႇ မၢၵ်ႈမီးတူဝ်တွၼ်းယူႇ လၢတ်ႈဢီႈသင်ၵေႃႈယဝ်ႉ ၶဝ်ဢမ်ႇထွမ်ႇဝႃႈ မၼ်းတမ်းမီးၼင်ႇၵဝ် မၼ်းတမ်းၶႅၼ်ႇၼင်ႇၵဝ် မၼ်းတမ်းႁၢင်ႈလီမိူၼ်ၼင်ႇၵဝ် မၼ်းတမ်းလဝ်းမိူၼ်ၼင်ႇၵဝ် ၼၼ်ႉၵေႃႈ ပိူဝ်ႈတိုၵ်ႉထိုင်ၽွင်းယၢမ်း ၼၢမ်ႇၵၢမ်ႇတိုၵ်ႉႁိူဝ်ႈႁိူင်းယူႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးမၼ်းပၼ်ႇၵႂႃႇထိုင်ၵၢင်ဝၼ်းတဵင်ႈ ၵၢင်ဝၼ်းၸၢႆး ဝၢႆးဝၼ်းၵႂႃႇ ဝၢႆးမွင်းဝၢႆးသွင်ၶဝ်ႈမႃးယဝ်ႉ ၼၼ်ႉၵေႃႈ ၼၢမ်ႇၵၢမ်ႇၵေႃႈ တေဢူၼ်ႈလူင်း ဢူၼ်ႈလူင်း ဢွၼ်ႇလူင်း ဢူၼ်ႈလူင်း ဢွၼ်ႇလူင်း တိၵ်းတိၵ်းယဝ်ႉၼႆလႄႈ တေႃႇပေႃးလႆႈလပ်းသိင်ႇၽိတ်းၵႂႃႇ။ ၵူၺ်းၼႃႇဝႃႈ ပေႃးၼၢမ်ႇၵၢမ်ႇႁဝ်း ဢမ်ႇၶႂ်ႈမၼ်းဝဝ်းမၼ်းမွင်ၸိူင်ႉၼင်ႇၼၼ် တူၵ်းထွင်ႇဝၢၼ်ႈမိူင်းလႂ် ၵၢၼ်လီၵွင်မူးၵုသူဝ်ႇလႄႈ တၢင်းၵျၢင်ႉလီၵမ်လီ ပႃႇရမီႇပၢၼ်ပဵၼ်ၵူၼ်း ယႃႇပေလႆႈလိုမ်းၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ မိူၼ်ၼင်ႇလိူၼ် 8 တုတိယ တေၵႂႃႇလပ်း ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 16 ၼႆႉ ႁႂ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈၵၼ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပူႇၸေႃႇၵၼ်မႃးဝႆႉမိူဝ်ႈၼႆႉ ၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈတီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇလႆႈတီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼဝ်ႈ 16 ၸၢတ်ႈလွတ်ႈ ၸွမ်းၵၢတ်ႇတီႈၼၼ်ႈတီႈၼႆႈဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈဝႃႈ မီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈပူႇၸေႃႇၶွင်တႄႉတႄႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တႃႇတီႈတေယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵေႃႈ တေပဵၼ်တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်းၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃႈ ဝၢၼ်ႈႁူင်း ဢႃႇၵူဝ်ႇယုၵ်ႉတူဝ်ႇယေႃႈၶိင်ႇ ႁဝ်းလႆႈမႃးႁႃၵိၼ်ႁႃယမ်ႉ ပဵၼ်ႁႅင်းၵၢၼ်ယၢၼ်မိူင်း ယူႇၼႂ်းၸႄႈတွၼ်ႈလမ်းပုၼ်း ႁဝ်းၵေႃႈပႃးၵၼ်မႃးၵူမ်ႈၵွမ်ႈၼွမ်းဝႆႈ ၸဝ်ႈမႄႈၸႃႇမတေႇဝီႇပႃး ပဵၼ်ၸဝ်ႈမႄႈၵေႃႇတင်ႈပုၵ်းတင်ႈဝဵင်းလမ်းပုၼ်း ၼၼ်ႉၼႃႇ ၼင်ႇႁိုဝ်ႁဝ်းတေလႆႈပိုင်ႈပႃႇရမီႇပိူၼ်ႈပႃး ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈယဝ်ႉ ပူႇၸေႃႇ တီႈပိူၼ်ႈပူႇၸေႃႇၶဝ်ႈမွၵ်ႇမွင်ႇမႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၶိုင်ပွင်ပၼ်ယဝ်ႉၼေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးတၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ၸူမ်းၸွမ်းၶႃႈ မႄႈလဵင်ႉ မၢၵ်ႇၶေႃးလိင်း လမ်းယႆးၼေႃႈ တီႈပိူၼ်ႈလႆႈဢမျၢတ်ႈၵၼ်ပီၼႆႉ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ဝူၼ်ႉလီ ႁဵတ်းလီ လၢတ်ႈလီ ၵေႃႈတၵ်းတေလႆႈလီၶႃႈၼေႃႈ။ ၵူၺ်းၼႃႇဝႃႈ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇ တီႈႁဝ်းလႆႈသၢင်ႈ တီႈႁဝ်းလႆႈၵူဝ်းၵႂၢႆႇတႆႈ မွင်းၵေႃႈတေလႆႈပႂ်ႉၶိင်ႇၼႃႇလီႇမွင်းယၢမ်း တႃႇမၼ်းတေပၼ်ႇၶိုၼ်ႈမႃး ပဵၼ်တႃႇဝုတ်ႉၵၢမ်ႇႁဝ်း တေလႆႈၸၢမ်ႇၸေႈၸိမ်ႇပီႇၸေႈငိုၼ်းၶမ်း လႆႈၸၢမ်ႇ ငိုၼ်းၶမ်းႁူဝ်သွင်ႁူဝ်သႅၼ်ႁူဝ်လၢၼ်ႉ မၼ်းၵေႃႈတေလႆႈၸႂ်ႉၶိင်ႇၼႃႇလီႇမွင်းယၢမ်းဢိတ်းၼိုင်ႈၼေႃႈ။ ၸူမ်းၸွမ်းၶႃႈ ပေႃႈလဵင်ႉမႄႈလဵင်ႉၼေႃႈ တင်းၽူဝ်တင်းမေးၶႃႈ ပၢႆပေႃႈလုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း လုၵ်ႈလၢင်းၵေႃႈလႆႈၵႂႃႇတွပ်ႇၵႂႃႇသွပ်ႇပဵၼ်ဢၸူဝ်းယႃႉထႆးယဝ်ႉ သၢမ်ၵေႃႉၶႃႈ ပိူၼ်ႈမီးလုၵ်ႈတင်းသဵင်ႈႁူၵ်းၵေႃႉၶႃႈ ပီႈၼွင်ႉႁဝ်းၶႃႈ ပဵၼ်ဢၼ်ၸူမ်းသိူဝ်းၸွမ်း ပၢႆပေႃႈ ပေႃႈလႄႈမႄႈ ၵေႃႈလႆႈဢွင်ႇ သူၼ်မၢၵ်ႇၶေႃးလိင်း လမ်းယႆးထႅင်ႈပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆတဝ်ႈတၢင်းႁွတ်ႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႆႈတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် ယူႇတၢင်းတႂ်ႈ ႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူဝ်ႈၼႆႉၼၼ်ႉ ပဵၼ်ဝၼ်းတၼင်းၼူၺ်ႇဢေႃႈ၊ ဝၼ်းတိတ်ႉတီႈ 6 ၶႃႈ၊ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 တုတိယ လွင်ႈ 5 ၶမ်ႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ ဢမ်ႇပူၼ်ႉပၢၵ်ႇ၊ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း တႃႇဝုၼ်ႇပုၼ်ႈၽွၼ်း ဢမ်ႇလီဢွၵ်ႇၵႂႃႇၵႃႉၶၢႆ တၢင်းၼမ်ႉတၢင်းႁိူဝ်း ငိူင်ႉဝႄႈမိူဝ်ႈၼႆႉၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်း ဢမ်ႇလီတေၸႃႉၶုတ်းၶုမ်သဝ်း လုမ်ႈသဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸဝ်ႈမဝ်ငိုၼ်းၶမ်း ပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉ သိုဝ်ႉမႆႉ တႅပ်းမႆႉ ႁူဝ်ႉမႆႉႁိူၼ်း မႆႉသဝ် မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ ငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇတီႈတေတေၸႃႉ ႁဵတ်းႁႅၵ်ႈဝႆႉမိူဝ်ႈၼႆႉလႆႈ။ ယုၵ်ႉၼၼ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းၸွမ်းတွင်ႈထၢမ် ပွႆႇၵူႈပွႆႇႁိမ် ၸွမ်းတွင်ႈထၢမ် ငိုၼ်းၶမ်းပိတ်ႉၸေး ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၼမ်ၵႂၢမ်းတၢင်းဢုပ်ႇတၢင်းလၢတ်ႈ ၶေႃႈတွင်ႈထၢမ်တိူင်ႇပၢင်ႇၵၼ် မၼ်းတေပဵၼ်ပုၼ်ႈၽွၼ်းလီတင်းသွင်ၽၢႆႇ ဝၢႆႇၼႃႈၶဝ်ႈႁႃၵၼ်ၵေႃႈ ဢမ်ႇၸႂ်ႈလႆႈဝႃႈ ဢဝ်ငိုၼ်းဢဝ်တွင်း ဢဝ်ပိတ်ႉၸေးငိုၼ်းၶမ်း မႃးမေႃးမေးၵၼ် မႃးႁႅမ်မႃးငႅၼ်းတေႃႇၵၼ် ၸိူင်ႉၼင်ႇၼၼ် ဢမ်ႇၶႂ်ႈပဵၼ်ၼႆလႄႈ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် ၽူႈလႂ်ၸဝ်ႈလႂ်ၵေႃႉလႂ်လႆႈ တႃႇသီႇသူပ်းယဝ်ႉ ၼမ်ၵႂၢမ်းတၢင်းလၢတ်ႈ တေဢမ်ႇႁဵတ်းႁႂ်ႈႁဝ်း တင်းသွင်ပႃႈသွင်ၽၢႆႇ တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈဝႃႈ ယူႇၼႂ်းၼႃႈၵၢၼ်ႁိူၼ်းလဵဝ်ဝဵင်းလဵဝ်ၵၼ်ဝႃႈ ယူႇၵၼ်ၼင်ႇပီႈၼင်ႇၼွင်ႉ ဢမ်ႇသီႇၵေႇသေႇၼေႇ သမ်ႇမုၵ်ႉလႃႉ လႃႇထႃႉၵိၼ်ႁင်းၵၼ် ၼၼ်ႉၼႃႇ ထိုင်လႆႈၶိုင်ပွင်ဢွၵ်ႇမႃး ႁႂ်ႈပီႈၼွင်ႉတႆးလႆႈၼပ်ႉယမ်ၵူဝ်းၵႂၢႆႇ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ်ၼေႃႈ။ ႁဝ်းသူးတွင်းတိူင်ႇဢဝ်လွင်ႈလီလီ ၼမ်ၵႂၢမ်းဝႃႇၸႃႇ တီႈတေဢွၵ်ႇသူပ်းႁဝ်းမႃး ၶူႈၶူၼ်ႉဝူၼ်ႉႁႂ်ႈလီလီယဝ်ႉ ၸင်ႇၵွႆႈဢုပ်ႇ ၸင်ႇၵွႆႈလၢတ်ႈတေႃႇၵၼ် ပဵၼ်ပုၼ်ႈၽွၼ်းလီၼႃႇ ႁႂ်ႈမၼ်းပဵၼ်ၽွၼ်းလီတင်းသွင်ၽၢႆႇ။ ဢမ်ႇၸႂ်ႈလႄႈဝႃႈ မီးဝႃႇၸႃႇၼမ်ၵႂၢမ်းယဝ်ႉ တၼ်းလႃႇၵေႃႈလႃႇ တၼ်းထႃႉၵေႃႈထႃႉ ၸႃႉၸိူဝ်းၼႆႉ ၵဝ်လီၵဝ်ၵျႃႉၵေႃႉလဵဝ် ၼႂ်းၵမ်ႇၽႃႇ မၼ်းဢမ်ႇၸႂ်ႈၶႃႈ။ ၵူၼ်းလႄႈၵူၼ်းၼေႃႈ ၵူၼ်းၵူႈၵေႃႉၵေႃႈ မၢၵ်ႇဢွၵ်းဢေႃယူႇၼိူဝ်ၵွၵ်းႁူဝ် မိူၼ်ၼင်ႇၵၼ်။ ပိူၼ်ႈၵေႃႈဝူၼ်ႉထႅင်ႈမဵဝ်း ႁဝ်းၵေႃႈဝူၼ်ႉထႅင်ႈမဵဝ်း။ ၵူၺ်းၼႃႇဝႃႈ တၢင်းဝူၼ်ႉတၢင်းႁဵတ်း တႃႇယူႇၵိၼ်ၵၼ်ၵႂႃႇ ယိင်းလႄႈၸၢႆး ၸၢႆးလႄႈယိင်း ပေႃႈမႄႈလုၵ်ႈ ၽူဝ်လႄႈမေး လူဝ်ႇမေႃတိူင်ႇပၢင်ႇဢုပ်ႇဢူဝ်းတေႃႇၵၼ် ထိုင်လႆႈၶိုင်ပွင်ဢွၵ်ႇမႃး ၼင်ႇႁိုဝ်ဝႃႇၸႃႇၼမ်ၵႂၢမ်း တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ပီႈၼွင်ႉတႆး တေလႆႈမီးတၢင်းမဵတ်ႉတႃႇသဵတ်ႈၸႃႇ ႁႂ်ႈမၼ်းမူတ်းသႂ်တေႃႇၵၼ်ၼႆလႄႈ တႃႇသီႇသူပ်းယဝ်ႉ တေမေႃဢုပ်ႇမေႃလၢတ်ႈ ၵူၼ်းၵႃႉၼၢႆးၶၢႆ ၽူႈႁွင်ႉၵႂၢမ်း ပိူၼ်ႈလႄႇၵၼ်ၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး လွင်ႈၽုၵ်ႇသွမ်ႈၶႃႈလူး။ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်းဢႃႇလူး ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၼမ်ႉၶွင်လဵဝ်တဵမ်ႁႆ ဢဝ်တေႃႉပွၵ်ႈလဵဝ်လႆႈတဵမ် ပဵၼ်ၼင်ႇၼႆၶႃႈ ၼႂ်းဢထိပ်ႉပႄႇတီႈပွင်ႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ၊ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ၸႃႉၸိူဝ်းၼႆႉ။ ၵူၺ်းၼႃႇဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ် ယုၵ်ႉတူဝ်ယေႃးၶိင်းၵႂႃႇ ပုၵ်ႈၸေႃႇၶွင်တႄႉတႄႉၵၼ်လႆႈ တီႈလဵဝ်ၵူၺ်းၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄႇ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄႇ ၽႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႈ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ။ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈၼေႃႈ။ မိူဝ်ႈၼႆႉ တေလွမ်မူၼ်းတူၼ်ႈၸႂ်ပၼ် ၸၢတ်ႈသႅင်တႆး ထႅင်ႈပုၵ်ႈၼိုင်ႈသေလႄႈ ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေလႄႈ ထွမ်ႇတႅဝ်ငဝ်ႈတေႃႇထိုင်ပၢႆၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ သိူဝ်းၸွမ်းလႄႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၼွင်ႉၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်း တီႈလႆႈသျႄးပၼ် တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႇတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ပႃး တၢင်းရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ၸိုဝ်ႈလႅင်းဝႃႈ ပၢၼ်ၵဝ်ႇ PANKAO ၼေႃႈ။ ၸွမ်းထွမ်ႇၸွမ်းငိၼ်း ၸွမ်းတိတ်းတၢမ်းၵၼ်ၼမ်ၼမ် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ပႅၵ်ႉသမ်ႉဝႃႈ ၽၢႆႇၼိုင်ႈၵေႃႈ ၶတ်းၸႂ်တႃႇတီႈတေသိမ်းပႅတ်ႈ ၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်း တၢင်းႁၢင်ႈလီၶိူဝ်းတႆး။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ လိူတ်ႈၼိူဝ်ႉၸိူဝ်ႉၶႆႇ လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေၸွႆႈပိူၼ်ႈသိမ်းၼေႃႈ။ ႁဝ်းၸွႆႈၵၼ်သိုပ်ႇသၢၼ်တိုဝ်းၵမ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်ပၢႆးမွၼ်း လွင်ႈႁႆႇ လွင်ႈတိုင်ႇ လွင်ႈၵျွၵ်ႉ လွင်ႈၵႃႈ ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်သေလႄႈ ပႅၵ်ႉသမ်ႉဝႃႈ ပိူၼ်ႈလႄႇသိမ်းၼႂ်းဝၢၼ်ႈၼႂ်းမိူင်းဝႃႈ ပဵၼ်ပပ်ႉလိၵ်ႈႁဝ်းဝႃႈ ပဵၼ်သိုၵ်းပိုၼ်း တီႈၼၼ်ႈတီႈၼႆႈၵေႃႈယဝ်ႉ ႁဝ်းၵေႃႈလူဝ်ႇဢဝ်ၶွင်လီၶွင်မျၢတ်ႈ ၽၢၵ်ႇၽင်ဝႆႉၼႂ်းၵမ်ႇၽႃႇလေႃးၵႃႉ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၵူၼ်းတၢင်ႇဝၢၼ်ႈတၢင်ႇမိူင်း ၸိူဝ်းၸႃႉပိူၼ်ႈပဵၼ်မိူင်းႁူမ်ႈတုမ် ပိူၼ်ႈၵေႃႈမီးတၢင်းမဵတ်ႉတႃႇတြႃး ၵူၼ်းလႄႈၵူၼ်းၼင်ႇၵၼ် ဢမ်ႇႁႅမ်ဢမ်ႇငႅၼ်းတေႃႇၵၼ်ၼႆလႄႈ ႁဝ်းၶႃႈၵေႃႈဢဝ်ၶွင်လီၶွင်မျၢတ်ႈ ၶွင်ၶိူဝ်းတႆးႁဝ်း ၽၢၵ်ႇၽင်ဝႆႉ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉဝႃႈ ၼႂ်းၾဵတ်ႉပုၵ်ႉဝႃႈ ၼႂ်းယူႇထုပ်ႉဝႃႈ ၸႃႉၸိူဝ်းၼႆႉ ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ၶိူဝ်းတႆးႁဝ်း တေယူႇၼႂ်းၵမ်ႇၽႃႇလေႃးၵႃႉလႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၵႂႃႇ မိူဝ်းၼႃႈ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈၼေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃးပီႇၵူရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပေႃႈထဝ်ႈမႄႈထဝ်ႈ ဢလူဝ်းလူဝ်း မႃးၸွႆႈလုၵ်ႈဢွၼ်ႇ လုၵ်ႈဢွၼ်ႇဝႃႈထွမ်ႇတီႈၼႆႈလႄႈ လုၵ်ႈဢွၼ်ႇၽုၺ်ႇပၼ်ၵူႈမိူဝ်ႈၵူႈဝၼ်း။ ဢူဝ်း ပီၼႆႉလုၵ်ႈဢွၼ်ႇလႆႈဢမျၢတ်ႈ မၢၵ်ႇၶေႃးလိင်းလမ်းယႆး ပေႃႈၸေးလေး ၸူမ်းၸွမ်းၶႃႈ။ ပိူၼ်ႈဢမ်ႇႁဵတ်းႁဝ်းႁဵတ်းလူး ပိူၼ်ႈဢမ်ႇၵူဝ်းၵႂၢႆႇႁဝ်းၵူဝ်းၵႂၢႆႇလူးၼေႃႈ။ ဝႃႇသၼႃႇထိုၵ်ႈ ၵုသူဝ်ႇထိုင်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းၶွင်သွင်လၵ်းသွင် သြႃႇလီသြႃႇမျၢတ်ႈ ၶွင်ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇၼမ်ႉၵႂၢမ်း တီႈလႆႈၽုၺ်ႇပၼ် မိူဝ်ႈၵႆ လွမ်ႇမူၼ်ႈတူၼ်ႈၸႂ် ၼမ်ႉႁႆႈၼမ်ႉတိုင် ၼမ်ႉၵႂၢမ်း ဝႃႇၸႃႇၵႂၢမ်းႁွင်ႉ ဢလူဝ်း ပီႈၼွင်ႉတၢင်းဝဵင်းႁႅင် ပဵင်းလူင် လၵ်းတႅင်ႇ ၶဝ်ႈၸႂ်လီၼႃႇၶႃႈ။ ၵႂၢမ်းတီႈလႆႈၽုၺ်ႇပၼ် မိူဝ်ႈၵႆ ပိူၼ်ႈၵႃႈၵၼ်ၸၢတ်ႈသႅင် မုၵ်ႉၸုမ်းၼႆႉ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းႁႅင် ပုၵ်ႈၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းၶွင်သွင် ၶူးဝႃးၸဝ်ႈႁဝ်းၶႃႈ ယူႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပေႃတေထေႃး သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင် ၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁိမ်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မူင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ် တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇ ပဵင်းလူင် မႃးတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် သႅင်ႇတီႈၼၼ်ႈတီႈလဵဝ်ၵူၺ်းၶႃႈ။ ၶွင်တႄႉတႄႉၼေႃႈ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဢၼ်ဝႃႈၼၼ်ႉ ပိူၼ်ႈလႄႉၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇႁူပ်ႉထူပ်းၺႃး ဝၼ်းဢင်းၵႃး ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၼေႃႈ။ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းတၼင်းၼူၺ်ႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ထူင်ပႅၵ်ႇတိုၵ်းပႅၵ်ႇ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ၼင်ႇႁိုဝ် ဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်ႈတၼ်းၵႂႃႇၼႃႈ။ လႄႇၵၼ်ၸႂ်သီလႅင်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တေႁွမ်ၽွင်းပိတ်ႉၸေး ငိုၼ်းၶမ်းၼမ်လိူင်ႇလၢႆၼၼ်ႉ ပိူၼ်ႈလႄႇၵၼ်ၸႂ်သီၶၢဝ် သီၶၢဝ်ထဝ်ႈ သီလမ်ၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ် လႄႇၵၼ်ၸႂ်သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၶမ်း ၼမ်ႉၵၢမ်ႇၶဵဝ် ၸတႃႇၵုၼ်း တၼင်းၼူၺ်ႇ ဝၼ်းတိတ်ႉၶဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၶၸၢၼ်ႉ ပုင်ႇၼမ်ႉမႆႈ ဝဵင်းပႃႇပဝ်ႇ ၵဵင်းႁၢႆး ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉဢေႃႈ။ ယဝ်ႉၵေႃႈ ပေႃးယူႇတၢင်းဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ ၵႂႃႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇ လႆႈတီႈလဵဝ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ဢႃးၵူဝ်းၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင် ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်။ ပေႃးႁဝ်းယူႇဝဵင်းၵဵင်းႁၢႆးၵေႃႈ ပီႈၼွင်ႉပႃႇၵေႃႉလမ် ပႃႇၵေႃႉတႆးယႂ်ႇ ၵႂႃႇတီႈသႅင်ၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင် ဢမ်ႇၼၼ်ၶႃႈဢေႃႈၼေႃႈ။ ၸိူဝ်းၸႃႉယူႇတၢင်းဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၵႂႃႇတီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသွႆး 3 ယၢင်ႈၶဝ်ႈၵႂႃႇမွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ မၢင်ၵေႃႉၵေႃႈ မႃးၼႂ်းဝဵင်းၵဵင်းႁၢႆး လူတ်ႉလႃးၵႃးၶီႇမၼ်းၼမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတၢၼ်ႇလီလႆႈ ပွၵ်ႈမႃးႁဵတ်းၵၢၼ်ႁဵတ်းငၢၼ်း ပဵၼ်ဝႃႈ ဢဝ်ဢၶိင်ႇၼႃႇလီႇၵႂႃႇသုမ်းပႅတ်ႈ တင်းဝၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၽိူဝ်ႇၽိူဝ်ႇတေပွၵ်ႈမႃးထိုင်ႁိူၼ်း ပေႃးၸိူင်ႉၼင်ႇၼၼ် ၵႂႃႇတီႈႁိူၼ်းပီႈၼၢင်းဝီႇလႆး တီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 သွႆး 3 ၼၼ်ႉၶႃႈ။ ၶဝ်ႈၵႂႃႇမွၵ်ႈ 50 ယၢင်ႈ တွင်ႈထၢမ်ႁႃ ႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 7 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်း ပဵၼ်လိူၼ် 8 တုတိယလွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်း ဢမျၢတ်ႈၼမ်ႉတွၼ်းပူၼ်ႉပၢၵ်ႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ် 8 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ ပႅတ်ႇမႂ်ႇပႅတ်ႇလွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး လိူၼ် 8 8 ဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈႁူပ်ႉထူပ်းထိုင်ၺႃး ဝၼ်းဢင်းၵႃး ပေႃးပဵၼ်လိူၼ် 8 ၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း တၢင်းတီႈဢမ်ႇလီ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်းၶႃႈဢေႃႈ။ ဢမ်ႇလီတႄႇၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေး ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီႁဵတ်းၶႃႈ။ ပၢႆပေႃးပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီတႄႇၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတႄႇၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတီႇၵႃႇတေသုတ်ႉမႃး ယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႄႇၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇသႅင်ဝႃႈ ၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉလီၼႃႇၶႃႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ တၢင်းႁိူဝ်ႈႁိူင်းၽိုင်ႈသႂ် ၽြႃးတီႈသႅင်ၶိတ်ႉတူၵ်းသႂ် ၼၢင်းပၢတ်ႈႁႃႈ ၼၢင်းပၢတ်ႈသြႃႇ တၢင်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉ ႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈသွင် ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းမၼ်းပဵၼ်မင်ႇၵလႃႇ တႃႇႁဝ်းလႆႈဢဝ်မိုဝ်းႁဵတ်းၵေႃႇတင်ႈ ပူၵ်းတင်ႈမိူဝ်ႈၽုၵ်ႈၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼၢင်းပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈပဵၼ်ပုၼ်ႈၽွၼ်းလီ ၸေးၸုင်ႇ ၶၢႆၶပ်ႉၶူဝ်းၵုၼ်ႇလႆႈလီၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး၊ ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် မိတ်ႈသူၺ်ႇပီႈၼွင်ႉ လုၵ်ႉတၢင်ႇတီႈတၢင်ႇလႅၼ် တေမႃးလႄႇၸႂ်ႁဝ်း ၸႂ်ႁႃႁဝ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပၼ်ပႃး ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ ၶိင်ႇၼႃႇလီႇၵွင် မွင်းယၢမ်းပေႉလုၵ်ႈဝၼ်း 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး လႆႈသွင်ဢၶိင်ႇၶႃႈ။ တႃႇတီႈတေတေႃႉငိုၼ်းၶမ်း ပီႇၸေး ၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပေႉ မိူင်းၵူဝ်း မိူင်းလဵၼ်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်ၶွင်သွင် လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မႃးၼႂ်းမႄႈသၢႆၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႇသွင် ပီႈၼွင်ႉႁဝ်းၶႃႈ တီႈမီးၾႆးၶဵဝ်ၾႆးလႅင်ပုၼ်ႉၼေႃႈ။ ယဝ်ႉၵေႃႈ ႁူၺ်ႈၶႆႈသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်း ၸၼ်တဵင်းၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ ၵဵင်းသႅၼ် သၢမ်ၸဵင်ႇၶမ်း ၵူၵ်းယႂ်ႇယႂ်ႇၼမ်ၼမ် ၵႂႃႇတီႈၼႂ်းဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်းဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ် ပေႃးပဵၼ်ၼႂ်းဝဵင်းၶႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ပေႃးယူႇတၢင်းႁၢင်ႈၶျတ်း ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင် ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် တၢင်းၼိူဝ်လွႆ ပီႈၼွင်ႉၵဵင်းမႂ်ႇ လမ်းပုၼ်း တွင်ႈထၢမ် ပီမႃႉၶၢမ်ႇ မီးပီႁင်လၢႆလၢႆၶႃႈ။ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းၵေႃႈ လုၵ်ႈဝၼ်းဢၢင်ႇၵႃး ထွင်ႇၽွင်းယၢမ်း ၼမ်ႉၵၢမ်ႇၶဵဝ် ၸတႃႇဢူၼ်ပိူဝ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းမႆႉ ဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းႁူၺ်ႈၽႃ ထမ်ႈပႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼေႃႈ တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း မိူဝ်းၽုၵ်ႈၸွင်ႇလႆႈ လႆႈဢေႃႈ။ တၼင်းလႃႇ ဝၼ်းၸၼ် တီႈ 7 ၵျႃႇသပတေး ဝၼ်းၽတ်း တီႈ 10 သွၵ်ႉၵျႃႇ ဝၼ်းသုၵ်း တီႈ 11 ၸၼေႇ ဝၼ်းသဝ် တီႈ 12 တၼင်းလႃႇ ဝၼ်းၸၼ် တီႈ 14 ၵူၺ်းၼႃႇ ယႃႇပေလဵင်ႉၶွင်လိပ်းၶွင်ၶႅဝ်ၼေႃႈ။ ၵူႈဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁဝ်းလူဝ်ႇလီလႆႈတၢင်ႇသွမ်းတေႃႇ တီႈၶဵင်ႇၽြႃး တီႈႁိူၼ်းတီႈယေး လူတ်ႉလႃးၵႃးၶီႇ ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လူဢေႃႇၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း မၢၵ်ႇမႆႉ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ တၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ ၼႂ်းၵႄႈၵၢင်ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈ ၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈၼေႃႈ။ ၸူမ်းၸွမ်းမႄႈလဵင်ႉ တၢင်းပၢင်လူင်ၼေႃႈ ႁဝ်းပေႃႈၸေးလေး ပုၵ်ႈၸေႃႇၵူဝ်းၵွႆႇ တႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၽူဝ်ႁဝ်းၶႃႈ ဢမ်ႇၵိၼ်လဝ်ႈ ဢမ်ႇလူတ်ႇသလိၵ်ႈ ဢမ်ႇသူႇသလိၵ်ႈယဝ်ႉၶႃႈ။ ပုၵ်ႈၸေႃႇတႆႈမႃးလႆႈ 3 ပီပၢႆ ၸူမ်းၸွမ်းၶႃႈ။ လွႆလႅမ်ပၢင်လူင် ပီႈၼွင်ႉပၢင်လူင် လွႆလႅမ် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး လၢင်းၶိူဝ်း ၼမ်ႉၸၢင် ပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢၼ်လႂ်ၵေႃႈ ၶတ်းၸႂ်ၵႂႃႇ ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉ မႃးတႆႈ ဢၵျူဝ်းၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼၼ်ႉၼေႃႈၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈ ပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးဢဝ် ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃးဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵုၼ်လီၵုၼ်မျၢတ်ႈ ၽီလီၽီမျၢတ်ႈ ၵုၼ်လီၵုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈ ပွင်ၵႅမ်ႇမႃး ၶတ်းၸႂ်သၼ်ႇထႃႇ ၵၢင်ၸႂ်ဢလူဝ်ႇၽႂ်မၼ်း ၸဝ်ႈလႆႈႁူပ်ႉထူပ်းထုၵ်ႇၼင်ႇ ၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီၸၢမ်ႇၸေး ၸိမ်ႇပီႇၸေး ငိုၼ်းၶမ်း ၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သျႃႇမႃႇ မျႃႉ သျႃႇမျႃႉ မျွၵ်ႈ သျႃႇမျွၵ်ႈ ထွၵ်ႈ သျႃႇထွၵ်ႈ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။